မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 13 လိူၼ်ထူၼ်ႈ 2 2026 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈ ၶွင်ႇသီႇသိုၵ်းမၢၼ်ႈ လႄႈတင်း ၸုမ်းလူင်းလၢႆးမိုဝ်း NCA ၸဵတ်းၸုမ်း ႁူပ်ႉထူပ်းဢုပ်ႇဢူဝ်းၵၼ် တီႈၼေႇပျီႇတေႃႇၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းႁူဝ်ၼႆႉသေ လႄႈတင်းထႅင်ႈလၢႆလၢႆႁူဝ်ၶေႃႈ သိုပ်ႇတၢင်ႇထိုင်ၼႄပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈဢေႃႈ။ ၶေႃႇမတီႇဢုပ်ႇဢူဝ်း လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ လႄႈ လွင်ႈငမ်းယဵၼ် ၶွင်ႇသီႇသိုၵ်းမၢၼ်ႈ NSPNC လႄႈတင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း EAO ၸဵတ်းၸုမ်းၼႆႉၼေႃႈ ဢၼ်လူင်းလၢႆးမိုဝ်း လိၵ်ႈႁူမ်ႈမၢႆ ၵၢၼ်ၵိုတ်းယိုတ်းပတ်းပိုၼ်ႉတူဝ်မိူင်း NCA ၼၼ်ႉ လႆႈႁူပ်ႉထူပ်းၵၼ် တီႈၼေႇပျီႇတေႃႇ လႆႈႁူႉၸွမ်းၼင်ႇၼႆၼႆႉၶႃႈဢေႃႈ။ ဝၢႆးသေ ပၢင်ပွႆးဝၼ်းမိူင်းႁူမ်ႈတုမ် ဢၼ်ၸတ်းႁဵတ်းၵႂႃႇ တီႈၼေႇပျီႇတေႃႇ ၼႂ်းဝၼ်းထီႉ 12 လိူၼ်ၾႅပ်ႇဝႃႇရီႇ ၼႆႉယဝ်ႉၼၼ်ႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း EAO ၸဵတ်းၸုမ်း ဢၼ်လူင်းလၢႆးမိုဝ်း လိၵ်ႈႁူမ်ႈမၢႆ ၵၢၼ်ၵိုတ်းယိုတ်းပတ်းပိုၼ်ႉတူဝ်မိူင်း NCA ၼၼ်ႉ လႄႈတင်း ၸုမ်းၽူႈၼမ်းၶွင်ႇသီႇသိုၵ်းမၢၼ်ႈ တေႁူပ်ႉထူပ်းဢုပ်ႇဢူဝ်းၵၼ်ၵႂႃႇၼႆႉၶႃႈ။ ပၢင်ၵုမ်ၼႆႉ ၶွင်ႇသီႇသိုၵ်းမၢၼ်ႈ ဢွၼ်ႁူဝ်သေလႄႈ ၽိတ်ႈမွၵ်ႇဝႆႉ ၸုမ်းလႂ်ၸုမ်းၼိုင်ႈၼႆသေတႃႉ ၵူၺ်းၵႃႈ ႁူဝ်ၶေႃႈဢၼ်တင်းသွင်ၽၢႆႇ တေယိပ်းဢဝ်မႃးဢုပ်ႇဢူဝ်းၵၼ် တီႈၼႂ်းပၢင်ဢုပ်ႇဢူဝ်းၼၼ်ႉတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆၶႃႈဢေႃႈ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း EAO ၸဵတ်းၸုမ်း ဢၼ်လူင်းလၢႆးမိုဝ်း NCA ဝႆႉၼၼ်ႉ ပဵၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA၊ ပႃႇတီႇမိူင်းမွၼ်းမႂ်ႇ NMSP၊ တႅဝ်းႁူမ်ႈပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLO၊ ပႃႇတီႇပူတ်းပွႆႇမိူင်းရၶႅင်ႇ ALP၊ ႁူမ်ႈတုမ်တီႇမူဝ်ႇၶရေႇသီႇလႃးႁူႇ LDU၊ တပ်ႉသိုၵ်းယၢင်းၽိူၵ်ႇပၢင်ၽွၼ်းလီ တီႇမူဝ်ႇၶရေႇသီႇ DKBA၊ ၶွင်ႇသီႇငမ်းယဵၼ်ယၢင်းၽိူၵ်ႇ KNU၊ KNLA PC ပဵၼ်ၸိူဝ်းၼႆႉၼႆၶႃႈဢေႃႈ။ ၸုမ်းၸိူဝ်းၼႆႉ ပဵၼ်ၸုမ်းဢၼ်ၵႆႉၵႆႉလႆႈႁူပ်ႉထူပ်းဢုပ်ႇဢူဝ်း လွင်ႈငမ်းယဵၼ်ၵၼ်တင်းၶွင်ႇသီႇသိုၵ်းမၢၼ်ႈမႃးယူႇတႃႇသေႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ ၼႂ်းႁူဝ်ၶေႃႈဢၼ်မီးဝႃႈ ၶွင်ႇသီႇသိုၵ်းမၢၼ်ႈ လႄႈတင်း ၸုမ်းလူင်းလၢႆးမိုဝ်း NCA ၸဵတ်းၸုမ်း ႁူပ်ႉထူပ်းဢုပ်ႇဢူဝ်းၵၼ် တီႈၼေႇပျီႇတေႃႇၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈသိုၵ်းထႆး ပႂ်ႉႁႄႉထတ်း ၵႃးတေႃႉသူင်ႇယႃႈမဝ်းၵမ် ၼႂ်းၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆး သိမ်းလႆႈယႃႈမႃႉ 10 ထူင်ၼႆၶႃႈ။ မိူဝ်ႈၼႂ်းဝၼ်းထီႉ 9 လိူၼ်ထူၼ်ႈ 2 2026 ပူၼ်ႉမႃးၼႆႉ ၶၢဝ်းယၢမ်းၵၢင်ၼႂ်ၸဝ်ႉ မိူင်းပႆႇလႅင်း မွၵ်ႈ 1 မူင်းၼၼ်ႉ တပ်ႉသိုၵ်းထႆးလၢႆၽၢႆႇ လႆႈႁူမ်ႈၵၼ် ပႂ်ႉႁႄႉၵင်ႈၵူတ်ႇထတ်း ၵၢၼ်ၽိတ်းမၢႆမီႈလႄႈ ယႃႈမဝ်းၵမ် ၼႂ်းပိုၼ်ႉတီႈ မေႃႇမိူင်းလႅင်တႂ်ႈ မူႇထီႉ 1 ၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆးၼၼ်ႉသေလႄႈ လႆႈႁၼ် ၵႃးလီထၢင်ႇထိုင်လမ်းၼိုင်ႈၼႆၶႃႈဢေႃႈ။ ၽွင်းၼၼ်ႉ ၵူၼ်းႁေႃႈၵႃးလမ်းၼၼ်ႉၵေႃႈ ပေႃးဝႃႈႁၼ်ၸဝ်ႈၼႃႈတီႈသိုၵ်းထႆး ပႂ်ႉၵူတ်ႇထတ်းၵေႃႈ ၼႅတ်ႈၵိုင်ႉၵၢင်ႉဝၢႆႇႁူဝ်ၵႃး ႁေႃႈလႅၼ်ႈပၢႆႈၵႂႃႇသေလႄႈ ႁဵတ်းႁႂ်ႈဢမ်ႇၵုမ်းထိင်းၵႃးလႆႈ ၵိုင်ႉၵၢင်ႉတူၵ်းလူင်းၶၢင်ႈတၢင်းၵႂႃႇလႄႈ ဢမ်ႇၸၢင်ႈသိုပ်ႇႁေႃႈလႅၼ်ႈပၢႆႈထႅင်ႈၼႆၶႃႈ။ ဝၢႆးၼၼ်ႉ တၢင်းၽၢႆႇၸဝ်ႈၼႃႈတီႈသိုၵ်းထႆး ၸင်ႇဢွၼ်ၶဝ်ႈၵူတ်ႇထတ်း တူၺ်းၵႃးဢၼ်ပဵၼ်သႅၼ်း မိတ်ႉသူႇပီႇသီႇ ပႃႇၸီႇရူဝ်ႇ ၼႆၼေႃႈ သီႇလမ်း ပဵၼ်ၵႃးၵဵင်းမႂ်ႇ လႆႈႁၼ်ၽၵ်းတူၵေႃႈ ပိၵ်ႉဝႆႉသေလႄႈ ၵူၼ်းႁေႃႈၵႃးၵေႃႈဢမ်ႇမီး တၼ်းပၢႆႈလွတ်ႈၵႂႃႇ။ မိူဝ်ႈၵူတ်ႇထတ်းတူၺ်းၼႂ်းၵႃးၼၼ်ႉ လႆႈႁၼ်ထူင်ၵေႃႇၸၢၼ် ဢၼ်ဢဝ်ထူင်လမ်း ႁေႃႇဝႆႉမွၵ်ႈ 12 ထိုင် 15 ထူင် ပဵၼ်ယႃႈမႃႉ မိၵ်ႈမၢႆဝၢႆႇၼိုင်ႈ 4,720,000 မဵတ်ႉသေလႄႈ တၢင်းၽၢႆႇၸဝ်ႈၼႃႈတီႈၶဝ် တေသိုပ်ႇၵူတ်ႇထတ်း တေႃႇတႆႇႁႃငိူၼ်ႈႁွႆး ၸုမ်းၽူႈၵဵဝ်ႇၶွင်ႈမၼ်းၵႂႃႇထႅင်ႈယူႇၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းတၢင်းၽၢႆႇမိူင်းထႆးၶဝ် တီႉယွပ်းလႆႈယႃႈမဝ်းၵမ်ၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆၼေႃႈ ၵုမ်းၵမ်လႆႈၶိုၼ်းဝဵင်းဝၢၼ်ႈမွၵ်ႇတင်းမူတ်းယဝ်ႉၼႆၶႃႈဢေႃႈ။ ယူႇတီႈတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆၶႃႈ ၶိုၼ်းႁႅၼ်းသိုၵ်းလေႃႇတိုၵ်း ၸုမ်းသိုၵ်းၶၢင် KIA ႁူမ်ႈတင်း PDF ဢၼ်ၵုမ်းၵမ်ဝႆႉဝဵင်းဝၢၼ်ႈမွၵ်ႇၼၼ်ႉ မႃးလၢႆလၢႆဝၼ်းသေလႄႈ ၸင်ႇၶိုၼ်းသိမ်းၵုမ်းၵမ်လႆႈဝဵင်းဝၢၼ်ႈမွၵ်ႇတင်းမူတ်း တႄႇၸဵမ်မိူဝ်ႈၼႂ်းဝၼ်းထီႉ 8 လိူၼ်ၾႅပ်ႇဝႃႇရီႇ 2026 ၼႆႉၵူၺ်းၼႆၶႃႈ။ တပ်ႉၸုမ်း 614 SNA ပိုၼ်ၽၢဝ်ႇဝႆႉၼင်ႇၼႆၼႆၶႃႈဢေႃႈ။ မိူဝ်ႈႁူဝ်လိူၼ်ၾႅပ်ႇဝႃႇရီႇယဝ်ႉၼၼ်ႉ တပ်ႉသိုၵ်းတႆးလႅင် SNA လႆႈပိုၼ်ၽၢဝ်ႇဝႃႈ ၵုမ်းၵမ်လႆႈပွၵ်ႉသၢမ်ပွၵ်ႉၼႆၶႃႈ ၼႂ်းဝဵင်းဝၢၼ်ႈမွၵ်ႇၼႆသေလႄႈ ဝၢႆးလင်ၼၼ်ႉၵေႃႈ ၼိုင်ႈဝူင်ႈ SNA ၸင်ႇၶိုၼ်းသိမ်းဢဝ်ၶိုၼ်းဝဵင်းလႆႈတဵမ်တဵမ်ထူၼ်ႈထူၼ်ႈတင်းမူတ်းၼႆၶႃႈ။ ၸုမ်းသိုၵ်းတႆးလႅင် SNA တေၶိုၼ်းၵုမ်းၵမ်လႆႈ ႁူင်းယႃလူင်ၵူၼ်းမိူင်းဝဵင်းဝၢၼ်ႈမွၵ်ႇ မိူဝ်ႈၼႂ်းဝၼ်းထီႉ 31 လိူၼ်ထူၼ်ႈ 1 2026 တွၼ်ႈၶၢဝ်းယၢမ်းၵၢင်ၶမ်ႈၼၼ်ႉယဝ်ႉ။ ၸုမ်းသိုၵ်း SNA ၼႆႉၼေႃႈ ၵုမ်းၵမ်လႆႈ ၸွမ်းပွၵ်ႉယွမ်ႇၼႂ်းဝဵင်းလၢႆလၢႆပွၵ်ႉၵႂႃႇၼႆၶႃႈဢေႃႈ။ ဝၢႆးသေၼၼ်ႉၵေႃႈ တပ်ႉသိုၵ်းတႆးလႅင် SNA တေသိုပ်ႇလေႃႇတိုၵ်းထႅင်ႈ တီႈၼႂ်းပွၵ်ႉဢွင်ႇတႃႇၵုင်ႇ မီးတီႈတၢင်းၶဝ်ႈဝဵင်းဝၢၼ်ႈမွၵ်ႇၼၼ်ႉ ပဵၼ်ပၢင်တိုၵ်းႁိုင်ၼိုင်ႈဝူင်ႈသေလႄႈ ၸင်ႇသိမ်းဢဝ်လႆႈတင်းသဵင်ႈဝႃႈၼႆၶႃႈ။ ဝဵင်းဝၢၼ်ႈမွၵ်ႇၼႆႉၼႆၶႃႈၼေႃႈ လႆႈထုၵ်ႇၸုမ်းသိုၵ်းပူးတွႆး NUG လႄႈတင်းသိုၵ်းၶၢင် KIA PDF ၶဝ်လူမ်ႇတိုၵ်းသိမ်းဢဝ်လႆႈ မိူဝ်ႈႁၢင်လိူၼ်သႅပ်ႇထႅမ်ႇပႃႇ ပီ 2025 ပူၼ်ႉမႃးၼႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းလီ တွၼ်ႈတႃႇတၢင်းၽၢႆႇတပ်ႉသိုၵ်းတႆးလႅင် SNA ၶဝ် ဢၼ်တိုၵ်းသိမ်းလႆႈၶိုၼ်းဝဵင်းဝၢၼ်ႈမွၵ်ႇတင်းမူတ်းၼႆႉၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တၢင်းၽၢႆႇတပ်ႉသိုၵ်းၸိုင်ႈတႆး RCSS ၼႆၶႃႈၼေႃႈ လႆႈၸတ်းႁဵတ်းပၢင်ယွၵ်းယေႃးလုၵ်ႈႁဵၼ်း ဢၼ်ဢွင်ႇပူၼ်ႉၸၼ်ႉ ၸုပ်ႈထီႉ 7 ၼႆၶႃႈ ၼႂ်းဝၼ်းထီႉ 9 လိူၼ်ထူၼ်ႈ 2 2026 ပူၼ်ႉမႃးၼႆႉ ၵႃႈယၢမ်းဝၢႆးဝၼ်း 1 မူင်းၼၼ်ႉ ၼႆၶႃႈၼေႃႈ ႁွင်ႈၵၢၼ်လူင်ပၢႆးပိင်ႇၺႃႇ ၶွင်ႇသီႇၶိုၼ်းၸိုင်ႈတႆး ၸတ်းႁဵတ်းပၢင်ယွၵ်းယေႃးလုၵ်ႈႁဵၼ်း ၸိူဝ်းဢွင်ႇပူၼ်ႉၸၼ်ႉ ပီၵၢၼ်ႁဵၼ်း 2024 2025 ၼႆၶႃႈ ဢွင်ႈတီႈႁူင်းႁဵၼ်းၸၼ်ႉသုင် လွႆတႆးလႅင်းၵႂႃႇ ၼႆၶႃႈဢေႃႈ။ ၼႂ်းပၢင်ၼႆႉၵေႃႈ ၼင်ႇႁိုဝ်ပေႃးတေပဵၼ်ႁႅင်းၸႂ်လုၵ်ႈႁဵၼ်းၼၼ်ႉ ၼႆၶႃႈၼေႃႈ ယူႇတီႈ ႁူဝ်ပဝ်ႈလူင် ၶွင်ႇသီႇၶိုၼ်းၸိုင်ႈတႆး RCSS ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း ၵႅမ်ႁူဝ်ပဝ်ႈၼိုင်ႈ RCSS ၸွမ်သိုၵ်းလူင် ၸႃးယီႈ ႁူမ်ႈပႃးတင်း ၽူႈၵိူဝ်းၵုမ် RCSS ၸဝ်ႈပိုၼ်ႉၶမ်း လႄႈတင်း ၽူႈယႂ်ႇၵူၼ်းလူင် RCSS ဢိၵ်ႇပႃးတင်း ပေႃႈမႄႈလုၵ်ႈႁဵၼ်း ၶိုၼ်ႈႁွတ်ႈပၼ်ႁႅင်းၸႂ်ၵႂႃႇ ၼႆၶႃႈ။ ႁူဝ်ပဝ်ႈလူင် ၶွင်ႇသီႇၶိုၼ်းၸိုင်ႈတႆး RCSS ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း လႆႈမွၵ်ႇလၢတ်ႈၶေႃႈၵႂၢမ်းၵႂႃႇဝႃႈ မိူဝ်ႈၼႆႉပဵၼ်ပၢင်ယုၵ်ႉယွင်ႈ ဢဝ်ၵုင်ႇမုၼ် ဢမ်ႇသုတ်းဢမ်ႇသဵင်ႈ တီႈၶတ်းၸႂ်ႁဵၼ်းမႃးတေႃႇပေႃးယဝ်ႉ။ ၽုၵ်ႇသင်ၵေႃႈလီ တေလႆႈလုမ်းလႃး၊ ပေႃးဢမ်ႇလုမ်းလႃး ပေႃးၼႆၸိုင် ပိူင်တႅၵ်ႈမၼ်း တူၼ်ႈမႆႉ ပေႃးၽုၵ်ႇသေ ဢမ်ႇလုမ်းလႃးၵေႃႈ တူၼ်ႈမႆႉတူၼ်ႈတွၵ်ႇ တူၼ်ႈမၼ်းတေဢမ်ႇလီ တေႁႅင်ႈသေ တေယွမ် ၼႆၶႃႈ။ ၼႆႉပဵၼ်ၽိင်ႈသၽႃႇဝယဝ်ႉ။ ၵူၼ်းမိူင်းၵေႃႈ တေႃႇၼင်ႇၼၼ် လူဝ်ႇလႆႈလုမ်းလႃး လဵၵ်ႉတေႃႇယႂ်ႇ ပေႉတူဝ်မႃးသူင်ႇၶိုၼ်ႈႁူင်းႁဵၼ်း ႁႂ်ႈပေႃးမီးပိင်ႇၺႃႇ ၼမ်ႉၵတ်ႉတၢင်းမေႃ တႃႇဢွၼ်ႁူဝ်မိူဝ်းၼႃႈ ၼႆၶႃႈ။ ဝၢႆးသေ ၶူးလိူၼ်လႅင်း ၵႅမ်ၽူႈၸတ်းၵၢၼ် ႁွင်ႈၵၢၼ်လူင်ပၢႆးပိင်ႇၺႃႇ RCSS မွၵ်ႇလၢတ်ႈၶေႃႈၵႂၢမ်း ပၼ်ႁႅင်းၸႂ်လုၵ်ႈႁဵၼ်းယဝ်ႉၼၼ်ႉ ၽူႈတၢင်တူဝ်လုၵ်ႈႁဵၼ်းၵေႃႈ လႆႈမွၵ်ႇလၢတ်ႈၶေႃႈၵႂၢမ်း ၵဵဝ်ႇၵပ်းလူၺ်ႈၵၢၼ်ႁဵၼ်း လႄႈ လွင်ႈၶတ်းၸႂ် လွင်ႈယဵၼ်ႉၵၼ်ႈ ၸိူဝ်းၼႆႉပႃးယူႇ ၼႆၶႃႈ။ ဝၢႆးၼၼ်ႉ ၽူႈမီးပုၼ်ႈၽွၼ်း သိုပ်ႇၽိတ်ႈမွၵ်ႇဢဝ် ႁူဝ်ပဝ်ႈလူင် RCSS ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း ၵႅမ်ႁူဝ်ပဝ်ႈၼိုင်ႈ RCSS ၸွမ်သိုၵ်းလူင် ၸႃးယီႈ ဢဝ်ဝႂ်ဢွင်ႇပူၼ်ႉၸၼ်ႉ လႄႈ ဝႂ်သူးထီႉၼိုင်ႈ ထီႉသွင် ထီႉသၢမ် မွပ်ႈဢၢပ်ႈပၼ်တီႈၼႂ်းမိုဝ်းလုၵ်ႈႁဵၼ်းၵႂႃႇ ၼႆၶႃႈဢေႃႈ။ လုၵ်ႈႁဵၼ်းၸိူဝ်းဢွင်ႇပူၼ်ႉၸၼ်ႉၼႆႉ ပီၵၢၼ်ႁဵၼ်း 2024 2025 တေမီးလုၵ်ႈႁဵၼ်းဢွင်ႇပူၼ်ႉၸၼ်ႉၵဵတ်ႇ မီးသီႇၵေႃႉ၊ လုၵ်ႈႁဵၼ်းၸၼ်ႉသုင် တေမီး 15 ၵေႃႉ၊ ၸၼ်ႉၵၢင် တေမီး 16 ၵေႃႉ လႄႈ ၸၼ်ႉငဝ်ႈ မီး 19 ၵေႃႉ၊ လုၵ်ႈႁဵၼ်းတၢင်းလတ်း ပီ 3 မီးၸဵတ်းၵေႃႉ ၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 4 လိူၼ်ၾႅပ်ႇဝႃႇရီႇ 2026 ၼႆႉ ႁူဝ်ပဝ်ႈလူင် RCSS ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း လႆႈဢဝ်ႁူင်းႁဵၼ်းၸၼ်ႉသုင် ႁူင်းႁေႃ ႁူင်းသဝ်း ႁူမ်ႈႁႃႈလင် ၵေႃႇသၢင်ႈယဝ်ႉတူဝ်ႈလီငၢမ်း တူၵ်းမႅၼ်ႈသၢင်ႈငိုၼ်းထႆး တႃႇ 3,500,000 ဝၢတ်ႇ တႃႇသၢင်ႈတိုဝ်ႉတၢင်းပၼ် လုၵ်ႈဢွၼ်ႇႁူင်းႁဵၼ်းၼႂ်းမိူင်းတႆး ႁႂ်ႈလႆႈၶိုၼ်ႈၸၼ်ႉသုင်ၼႆလႄႈ လႆႈဢဝ်မွပ်ႈဢၢပ်ႈပၼ်တီႈၼႂ်းမိုဝ်း ၸဝ်ႈႁၢၼ် လၢၼ်ႇတႆး ၽူႈၸတ်းၵၢၼ်ႁွင်ႈၵၢၼ်လူင် ၽၢႆႇပၢႆးပိင်ႇၺႃႇ RCSS လုမ်းလႃးတူၺ်းထိုင်လႄႈ သိုပ်ႇပူၵ်းပွင်ပၢႆးပိင်ႇၺႃႇၵႂႃႇထႅင်ႈၼႆၶႃႈ။ ပၢႆးပိင်ႇၺႃႇၼႆႉ လႆႈပဵၼ်သၢႆၸႂ်လူင် ပုၼ်ႈတႃႇ ၸိူဝ်ႉၸၢတ်ႈဝၢၼ်ႈမိူင်း ၵႂႃႇမိူဝ်းၼႃႈၶၢဝ်းၵႆလႄႈ ယူႇတီႈမုၵ်ႉၸုမ်းၶွင်ႇသီႇၶိုၼ်းၸိုင်ႈတႆးၵေႃႈ လႆႈၶတ်းၸႂ်ပူၵ်းပွင်ပၼ် လုၵ်ႈဢွၼ်ႇၼေႃႇတႅၼ်းၶိူဝ်းလႄႈ သၢင်ႈႁူင်းႁဵၼ်းဝႆႉပၼ်ထႅင်ႈတင်းၼမ် ၸွမ်းၼႂ်းၼႃႈလိၼ် RCSS ၶဝ်ၵုမ်းၵမ်ၸိူဝ်းၼႆႉယူႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတွင်ႈၼိုင် တၢင်းၽၢႆႇတပ်ႉသိုၵ်းၸိုင်ႈတႆး RCSS ၶဝ်ၼႆၶႃႈၼေႃႈ လႆႈၸတ်းႁဵတ်းပၢင်ယွင်ႈယေႃးလုၵ်ႈႁဵၼ်း ၸိူဝ်းဢွင်ႇပူၼ်ႉၸၼ်ႉသုင် ၸုပ်ႈထီႉ 7 ၼႆႉၵႂႃႇၼႆၶႃႈ။ လိူဝ်သေၼႆႉၵူၺ်းဢမ်ႇၵႃးၼႆၶႃႈၼေႃႈ ၵွၼ်ႇၼႃႈၼႆႉၼႆၶႃႈၼေႃႈ ၼႂ်းဝၼ်းထီႉ 7 လိူၼ်ၾႅပ်ႇဝႃႇရီႇ 2026 ၼၼ်ႉ တၢင်းၽၢႆႇ ပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီၼႆၶႃႈ မီးၽူႈၶိုၼ်ႈႁွတ်ႈ 7,563 ၵေႃႉၵႂႃႇၼႆၶႃႈ။ ဢၼ်ၼႆႉတႄႉၵေႃႈ လႆႈၸတ်းႁဵတ်းၵႂႃႇ ၸဵမ်မိူဝ်ႈၼႂ်းဝၼ်းထီႉ 7 လိူၼ်ၾႅပ်ႇဝႃႇရီႇ 2026 ၼႆၶႃႈ ပဵၼ်ဝၼ်းဢၼ်ၵိုၵ်းပိုၼ်းယႂ်ႇလူင် ၸိုင်ႈတႆးဝၼ်းၼိုင်ႈၼႆၵေႃႈဝႃႈလႆႈၼႆၶႃႈ။ ယူႇတီႈမုၵ်ႉၸုမ်းၶွင်ႇသီႇၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၶဝ်ၵေႃႈ လႆႈၸတ်းႁဵတ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီ တီႈပၢင်ႁူမ်ႈၸဝ်ႈသိူဝ်ၶၢၼ်ႇၾႃႉ တီႈငဝ်ႈၸိုင်ႈလွႆတႆးလႅင်းလႄႈ မီးၽူႈၶိုၼ်ႈႁွတ်ႈၼမ်လိူဝ်ၵူႈပီ တီႈဢၼ်ယၢမ်ႈၸတ်းႁဵတ်းမႃးၼႆႉယူႇၼႆၶႃႈ။ ၸွမ်းၼင်ႇၶပ်ႉမၢႆပၢင်ပွႆးမီးဝႆႉၼၼ်ႉသေလႄႈ ယၢမ်းၵၢင်ၼႂ် 8 မူင်း ႁူဝ်ပဝ်ႈလူင်ၶွင်ႇသီႇၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၸွမ်သိုၵ်းလူင်ၸဝ်ႈယွတ်ႈသိုၵ်း ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း RCSS/SSA လႄႈတင်း သင်ၶၸဝ်ႈ ပေႃႈမႄႈၵူၼ်းမိူင်း ပီႈၼွင်ႉၶႄႇၼႆၶႃႈ ၸုမ်းယိပ်းၵွင်ႈၵၢင်ႇလႄႈ ၸုမ်းပႃႇတီႇၵၢၼ်မိူင်း မိူၼ်ၼင်ႇၸုမ်း SNA၊ NDAA၊ သိုၵ်းဝႃႉ UWSA လႄႈ SSNDF၊ SNDF၊ DKBA၊ SNF၊ PNO၊ LDU ၸိူဝ်းၼႆႉ ၶိုၼ်ႈႁွတ်ႈသေလႄႈ ယူႇတီႈၸုမ်းၶိုၵ်ႉတွၼ်း တပ်ႉသိုၵ်းၸိုင်ႈတႆး RCSS/SSA လႆႈၼႄလၢႆးၸိူင်း ၽၢင်ႁၢင်ႈသိုၵ်း ၽၢင်ႁၢင်ႈယိုဝ်းၵွင်ႈ လၢႆးၶဝ်ႈတိုၵ်းၽူႈၶဵၼ် ၼင်ႇၽၢႆဝႆႉ ၼႄပၼ်ပီႈၼွင်ႉၸိူဝ်းၶိုၼ်ႈႁွတ်ႈ ၼႂ်းပၢင်ပွႆးလႄႈ ၵူၼ်းမိူင်း ဢွၼ်ၵၼ်ၸူမ်းတူၺ်းတႄႉတႄႉယူႇၼႆၶႃႈ။ ဝၼ်းၼၼ်ႉၵေႃႈ ႁူဝ်ပဝ်ႈလူင် ၸွမ်သိုၵ်းလူင်ၸဝ်ႈယွတ်ႈသိုၵ်း RCSS/SSA လႆႈမွၵ်ႇလၢတ်ႈၶေႃႈၵႂၢမ်းၵႂႃႇဝႃႈ ၼပ်ႉယမ်ထိုင် သင်ၶၸဝ်ႈလႄႈ ၽူႈၶိုၼ်ႈႁွတ်ႈ ၼႂ်းပၢင်ပွႆးတင်းသဵင်ႈယူႇၶႃႈ။ ပီၼႆႉ ထိုင်မႃးဝၼ်းၸိူဝ်ႉၸၢတ်ႈ 79 ပီယဝ်ႉလႄႈ ပေႃးဝႃႈမီးဝၼ်းထီႉ 7 ၼႂ်းလိူၼ်ၾႅပ်ႇဝႃႇရီႇၵေႃႈ ဢမ်ႇမီးဝၼ်းထီႉ 12 လိူၼ်ၾႅပ်ႇဝႃႇရီႇ ဝၼ်းမိူင်းႁူမ်ႈတုမ် ၶၢဝ်းတၢင်း 78 ပီၼႆႉ မိူင်းႁူမ်ႈတုမ် လႆႈလွတ်ႈလႅဝ်းၵွၼ်းၶေႃမႃး ၶၢဝ်းႁိုင်ယဝ်ႉလႄႈ ဢမ်ႇၶိုၼ်ႈယႂ်ႇ ဢမ်ႇပဵင်းမိူင်းႁိမ်းႁွမ်းသေ ၵွတ်ႇၽၢၼ်လူင်ဝႆႉ ၼႃႈလဵၵ်းဝႆႉယူႇ။ ၸုမ်းယိပ်းၵွင်ႈၵၢင်ႇၵေႃႈ ၼမ်မႃး မီးပေႃႇလသီႇ ၽႂ်ပေႃႇလသီႇမၼ်း သမ်ႉဢမ်ႇသွၵ်ႈႁႃပၼ်။ ဢၼ်ၵိူတ်ႇၶိုၼ်ႈၼႂ်းမိူင်းႁူမ်ႈတုမ် သမ်ႉမႃးႁႃပၼ်ႁႃ လွင်ႈၸုမ်းၵဝ်ႇၸုမ်းမႂ်ႇ လွင်ႈၶိူဝ်းၵူၼ်း ၶိူဝ်းၵဝ်ႇၶိူဝ်းမႂ်ႇ လွင်ႈၼႃႈလိၼ်ၵၼ် တိုၵ်းၵၼ် ဢမ်ႇၽွမ်ႉၵၼ်လႄႈ ၼႆႉဢမ်ႇၸႂ်ႈလွၵ်းလၢႆး ၵႄႈလိတ်ႈပၼ်ႁႃမႅၼ်ႈလၢႆးမၼ်း ဢဝ်ၵၢၼ်လုၵ်ႉၽိုၼ်ႉယၢဝ်းမႃး ၵူၼ်းမိူင်းၵေႃႈလႆႈတုၵ်ႉၶသေလႄႈ ဢမ်ႇမီးၸုမ်းလႂ်ၵႄႈလိတ်ႈလႆႈပၼ်ႁႃ ၼႂ်းမိူင်းႁူမ်ႈတုမ်ၼႆႉ ပဵၼ်လွင်ႈယုပ်ႈယွမ်းဢၼ်ၼိုင်ႈယဝ်ႉ။ ၼႂ်းမိူင်းႁူမ်ႈတုမ်ၼႆႉ ပေႃးဢဝ်လူင်ပွင်ၸိုင်ႈမၵ်းမၼ်ႈဝႆႉၼႆ တေမီးယူႇ 135 ၸၢဝ်းၶိူဝ်း။ ပေႃးဝႃႈၸၢဝ်းၶိူဝ်းတင်းမူတ်း ဢမ်ႇမီးသုၼ်ႇလႆႈၽဵင်ႇပဵင်းၵၼ်လႄႈ ၵုမ်ႇၶီႇၼဵၵ်းတဵၵ်းတဵင်ၵၼ်ၵႂႃႇ ပေႃးၼႆၸိုင် မၼ်းတိုၼ်းဢမ်ႇၵတ်းယဵၼ်လႆႈ။ မိူင်းႁူမ်ႈတုမ်ထုၵ်ႇလီဢဝ်ပိူင်ၾႅတ်ႇတရႄႇ တီႇမူဝ်ႇၶရေႇသီႇ ဢုပ်ႉပိူင်ႇလႄႈ မၼ်းၸင်ႇတေၵတ်းယဵၼ် ဝႃႈၼႆၶႃႈ။ ဝၢႆးသေ ၽူႈၼမ်းၸိုင်ႈ တူဝ်တႅၼ်းၵူၼ်းမိူင်းလႄႈ တူဝ်တႅၼ်းၸုမ်းယိပ်းၵွင်ႈၵၢင်ႇ မွၵ်ႇလၢတ်ႈၶေႃႈၵႂၢမ်း ၼႂ်းဝၼ်းပၢင်ၵႅဝ်ႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးယဝ်ႉၼၼ်ႉ ၵေႃႉသိုၵ်းၵေႃႉႁၢၼ် ဢွၼ်ႁွင်ႉၵႂၢမ်းၶိုၼ်ႈသိုၵ်းလႄႈ ယွၼ်းၶႂၢင်ႉဢွၵ်ႇပၢင်ပွႆးၵႂႃႇၼႆၶႃႈ။ ဝၢႆးသေၼၼ်ႉၵေႃႈ ၽူႈယႂ်ႇၵူၼ်းလူင် ဢိၵ်ႇပႃးတင်း ၶႅၵ်ႇလီပၢင်ၸႃႉ တီႈၸမ်တီႈၵႆ ပေႃႈမႄႈၵူၼ်းမိူင်း ထႆႇႁၢင်ႈၵိုၵ်း ႁႂ်ႈပဵၼ်တီႈမၢႆတွင်းၵၼ်ယဝ်ႉသေလႄႈ ၽူႈသိုဝ်ႇၶၢဝ်ႇလၢႆတီႈ ၼႂ်းမိူင်းၼွၵ်ႈမိူင်း ဢွၼ်ၵၼ်တွင်ႈထၢမ် ႁူဝ်ပဝ်ႈလူင် RCSS/SSA ၸွမ်သိုၵ်းလူင်ၸိူဝ်းသိုၵ်းၵႂႃႇၼႆၶႃႈ။ ပေႃးထိုင်မႃးႁူဝ်ၶမ်ႈ 6 မူင်းၼၼ်ႉၵေႃႈ မီးပၢင်ၵိၼ်ၶဝ်ႈႁူမ်ႇမူႇလႄႈ မီးပႃးတင်းၵႃႈပီႈၼွင်ႉတႆး တၢင်ႇၸၢဝ်းၶိူဝ်းသေဢမ်ႇၵႃး မီးပႃးတင်းပၢင်မူၼ်ႈသိူဝ်း ပၢၼ်ၵဝ်ႇပၢၼ်မႂ်ႇ မူၼ်ႈၸႂ်ပၼ် ၽူႈမႃးၶဝ်ႈႁူမ်ႈပၢင်ပွႆးၵႂႃႇၼႆၶႃႈ။ ၸွမ်ပိဝ်ၸိူဝ်ႉၸၢတ်ႈ လိူင်ၶဵဝ်လႅင် ၵၢင်မီးဝူင်းလိူၼ် ပဵၼ်ၸွမ်ပိဝ် ဢၼ်ၽူႈဢွၼ်ႁူဝ်ၵူၼ်းမိူင်းတႆးတင်းသဵင်ႈ ႁူမ်ႈၵၼ်တႅပ်းတတ်းမၵ်းမၼ်ႈမႃး တီႈပၢင်လူင် မိူဝ်ႈၼႂ်းဝၼ်းထီႉ 7 လိူၼ်ၾႅပ်ႇဝႃႇရီႇ 1947 လႄႈ ၸွမ်ပိဝ်ၸိူဝ်ႉၸၢတ်ႈၼႆႉ ဢမ်ႇၸႂ်ႈတွၼ်ႈတႃႇၸၢဝ်းၶိူဝ်းတႆးဢၼ်လဵဝ် ပဵၼ်ၸွမ်ပိဝ်တွၼ်ႈတႃႇၵူႈၸၢဝ်းၶိူဝ်း ဢၼ်ပဵၼ်ၸိူဝ်ႉၸၢတ်ႈၸိုင်ႈတႆးတင်းမူတ်းၼႆၶႃႈ။ မိူင်းႁူမ်ႈတုမ်ၼႆႉ တင်ႈတီႈမိူင်းတႆးဝဵင်းပၢင်လူင်ၼႆၼၼ်ႉ လၵ်းထၢၼ်သၢၵ်ႈသေႇ သဝ်ႁိၼ်လူင်ၵေႃႈ ႁဵတ်းဝႆႉပဵၼ်သၢၵ်ႈသေႇမၼ်းဝႆႉယဝ်ႉလႄႈ ၸဝ်ႈၶမ်းသိူၵ်ႈ ႁွင်ႉၸဝ်ႈသူၺ်ႇတႅၵ်ႈ ၸဝ်ႈၾႃႉလူင်ယွင်ႁူၺ်ႈ ပဵၼ်ၸွမ်ၸိုင်ႈၵေႃႉဢွၼ်တၢင်းသုတ်းၼႆၼၼ်ႉၵေႃႈ ဢမ်ႇလီလူင်လိုမ်းၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတူင်ႉၼိုင် တၢင်းၽၢႆႇတပ်ႉသိုၵ်းၸိုင်ႈတႆး RCSS ၼႆၶႃႈၼေႃႈ လႆႈၸႂ်ႉႁဵတ်းဝၼ်းၸိူဝ်ႉၸၢတ်ႈၵႂႃႇ တီႈငဝ်ႈၸိုင်ႈလွႆတႆးလႅင်းၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶႃႈၸၢႆးၵေႃႈလႆႈ မႂ်ႇသုင်ၶႃႈ။